မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေတင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ၽၢႆႇတၢင်းၸွမ်ၽွင်းလူင်မိူင်းထႆးၼႆၶႃႈဢေႃႈ။ ဢၼ်ၼႆႉၵေႃႈ မွပ်ႈဝႂ်ထႆးပၼ်ၼႆၶႃႈ ၸၢဝ်းၶိူဝ်းတီႈၵဵင်းႁၢႆး လၢတ်ႈႁႂ်ႈႁဵတ်းယဝ်ႉ ၽၢႆႇၼႂ်း 5 ဝၼ်းၼႆၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 28၊ 6 လိူၼ် 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ။ ဢၼ်ပဵၼ်ၸွမ်ၽွင်းလူင်မိူင်းထႆး ၽေးထွင်းထၢၼ်း သိၼ်ၼဝတ်ႉၼႆၶႃႈဢေႃႈ လႄႈတင်းၸုမ်းၽွင်းလူင် ဢိၵ်ႇလူၺ်ႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၸႄႈတွၼ်ႈၵဵင်းႁၢႆး တူၺ်းယဵမ်ႈပၼ်ႁႅင်းၸွႆႈထႅမ် ၽူႈထူပ်းၽေးၼမ်ႉထူမ်ႈသေၼႆၶႃႈဢေႃႈ။ ပၢႆဢမ်ႇၵႃးၼႆၶႃႈ ယင်းၵေႃႈ ၵႂႃႇမွပ်ႈပၼ်ဝႂ်ၵပ်းတူဝ်မၢႆၽၢင်ထႆး တမ်ႈတီႈ ၵူၼ်းၸၢဝ်းၶိူဝ်း ၸိူဝ်းလႆႈႁပ်ႉပဵၼ်ၵူၼ်းထႆးၼႆယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၽၢႆႇတၢင်းၸွမ်ၽွင်းလူင် ၽေးထွင်းထၢၼ်း မႃးထိုင်တီႈ ႁူင်းႁေႃပၢင်ၵုမ် ႁူင်းႁဵၼ်းမႄႈ ဢၼ်ၼႆႉၵေႃႈ ႁူင်းႁဵၼ်းမႄႈၸၼ် ဝိထယႃၶူမ်းၼႆၶႃႈဢေႃႈ။ တီႈဝဵင်းမႄႈၸၼ် ၵဵင်းႁၢႆး မွပ်ႈဢၢပ်ႈပၼ်မၢႆၽၢင်ဝႂ်ၵပ်းတူဝ်ထႆး တမ်ႈတီႈၵူၼ်းၸၢဝ်းၶိူဝ်း ဢၼ်လႆႈႁပ်ႉပဵၼ်ထႆး တႃႇ 21 ၵေႃႉ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈပဵၼ် ၼၢႆးသႃႇရိၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ထွင်းသုၵ်ႇၼႆၶႃႈ ၽူႈၵွၼ်းၸႄႈတွၼ်ႈ ၵဵင်းႁၢႆး ႁပ်ႉတွၼ်ႈၸွမ်ၽွင်းလူင်လႄႈ ၽူႈမီးပုၼ်ႈၽွၼ်းၶဝ်သေၼႆၶႃႈ လၢတ်ႈဝႃႈ တီႈၸႄႈတွၼ်ႈၵဵင်းႁၢႆးၼႆႉၼႆၶႃႈဢေႃႈ ဢၼ်ပႆႇလႆႈမၢႆၽၢင်ထႆးမီး ဢၼ်ၼႆႉၵေႃႈတေပဵၼ် 137,371 ၵေႃႉၼႆၶႃႈဢေႃႈ။ ဢၼ်လႆႈမၢႆၽၢင်ဝႂ်ၵပ်းတူဝ်ထႆးၵႂႃႇၼၼ်ႉမီးယူႇ ဢၼ်ၼႆႉၵေႃႈ 10,058 ၵေႃႉၼႆၶႃႈ။ ယဝ်ႉၵေႃႈ ဢၼ်လႆႈဝႂ်ၵူၼ်းတၢင်ႇမိူင်းၼႆၶႃႈဢေႃႈ ယူႇမိူင်းထႆးတႃႇသေႇၼႆၶႃႈဢေႃႈ ဢၼ်ၼႆႉၵေႃႈ တၢင်ႇတၢဝ်ႉၶဝ်ႈမိူင်းထုၵ်ႇမၢႆမီႈၼႆၶႃႈ မီး 667 ၵေႃႉ ဢၼ်တိုၵ်ႉပႂ်ႉထႃႈတႃႇတေ ႁဵတ်းသၢင်ႈပၼ်ၵိုတ်းထႅင်ႈ ဢၼ်ၼႆႉၵေႃႈပဵၼ် 95,391 ၵေႃႉ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းၸွမ်ၽွင်းလူင် ၽေးထွင်းထၢၼ်း လၢတ်ႈဝႃႈ ယိၼ်းလီႁူမ်ႈမိုဝ်းၸွမ်းၼႆၶႃႈ ဢၼ်ၼႆႉၵေႃႈ ယိၼ်းလီႁူမ်ၸူမ်းၸွမ်းၼႆၶႃႈ ၸိူဝ်းဢၼ်လႆႈမၢႆၽၢင်ထႆး ပၼ်ႁႃမၢႆၽၢင်ၼႆႉၼႆၶႃႈ လူင်ပွင်ၸိုင်ႈထႆး ဢၼ်ဢဝ်ၸႂ်သႂ်ႇၵႄႈလိတ်ႈပၼ်ယူႇ ၸွမ်းၼင်ႇၶေႃႈပိုၼ်ၽၢဝ်ႇပီၵၢႆၼႆၶႃႈ မိူဝ်ႈၼႂ်းဝၼ်းထီႉ 29၊ 10 လိူၼ် 2024 ၼၼ်ႉသေၼႆၶႃႈ ၶၢဝ်းႁိုင်တႃႇတေပၼ်မၢႆၽၢင်ၵူၼ်းထႆးၼၼ်ႉၼႆၶႃႈ လုၵ်ႉတီႈ 180 ဝၼ်းသေ ႁႂ်ႈ ဢၼ်ၼႆႉၵေႃႈ ႁႂ်ႈၶျႃႉယွမ်းၼႆၶႃႈ ၶၵ်ႉတွၼ်ႈ ႁႂ်ႈလိူဝ် 5 ဝၼ်း ဢၼ်ႁဵတ်းပၼ်ဝႂ်ၵူၼ်းတၢင်ႇမိူင်း ယူႇလႆႈတႃႇသေႇၼၼ်ႉၵေႃႈ လုၵ်ႉတီႈ 270 ဢၼ်ၼႆႉၵေႃႈ 270 ဝၼ်းသေၼႆၶႃႈ ႁႂ်ႈလိူဝ် 5 ဝၼ်းၼႆၶႃႈ ဢဝ်မွပ်ႈဢၢပ်ႈ ဢၼ်ၼႆႉၵေႃႈ မွပ်ႈဢမ်ႇၼၢတ်ႈပၼ် ႁႂ်ႈၽူႈၵွၼ်းၸႄႈဝဵင်းၶိုင်ပွင်ႁဵတ်းပၼ်ၵႂႃႇဝႆးဝႆး ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ မၼ်းၼၢင်းသိုပ်ႇလၢတ်ႈၼႄထႅင်ႈဝႃႈၼႆၶႃႈ လွင်ႈဝတ်းဝႂ်မၢႆၽၢင်ၼႆႉၼႆၶႃႈဢေႃႈ ႁဝ်းဝႆႉလမ်ႇလွင်ႈတႄႉတႄႉ ၵွပ်ႈဝႃႈမၼ်းပဵၼ်သုၼ်ႇလႆႈသုၼ်ႇပဵၼ်ပိုၼ်ႉထၢၼ်ၼႆၶႃႈဢေႃႈ တႃႇတေလႆႈ ႁဵၼ်းသွၼ်ပိင်ႇၺႃႇ ယုတ်းယႃတူဝ်ပၢႆးယူႇလီလႄႈ ဢၼ်ၼႆႉၵေႃႈ သုၼ်ႇလႆႈတၢင်ႇၸိူဝ်ႉတၢင်ႇပိူင် ၵူၼ်းဢၼ်လႆႈမၢႆၽၢင်ထႆးၵႂႃႇၼႆႉၵေႃႈ ႁႂ်ႈဢဝ်ၵုင်ႇမုၼ်လႆႈပဵၼ်ၵူၼ်းထႆးသေ ႁႂ်ႈပဵၼ်ဢဵၼ်ႁႅင်း တႃႇတေၸွႆႈထႅမ်ပူၵ်းပွင်ဝၢၼ်ႈမိူင်းၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ၼၢင်းသၢဝ် ဢၼ်ၼႆႉၵေႃႈပဵၼ်ၼၢင်းသၢဝ်ၾူၼ် ဝေႇၸိူဝ်ႇၼႆၶႃႈဢေႃႈ ၸၢဝ်းဢႃႇၶႃႇၼႆၶႃႈ ၵေႃႈတၢင်တူဝ်ၸၢဝ်းၶိူဝ်းသေၼႆၶႃႈဢေႃႈ မွၵ်ႇလၢတ်ႈၶေႃႈၵႂၢမ်းၶွပ်ႈၸႂ်ယိၼ်းလီထိုင် ဢၼ်ၼႆႉၵေႃႈ ၸွမ်ၽွင်းလူင်လႄႈ ၽူႈမီးပုၼ်ႈၽွၼ်းၵူႈၵေႃႉ ဢၼ်လႆႈ ၶျေႃႉယွမ်းပၼ် ၶၵ်ႉတွၼ်ႈႁဵတ်းမၢႆၽၢင် ႁႂ်ႈယဝ်ႉတူဝ်ႈၽၢႆႇၼႂ်း 5 ဝၼ်း ၸိူဝ်းႁဝ်းၸၢဝ်းၶိူဝ်းၵေႃႈၼႆၶႃႈဢေႃႈ တေၶတ်းၸႂ်ပဵၼ်ဢဵၼ်ႁႅင်းၸွႆႈထႅမ်ပူၵ်းပွင်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းၸိူဝ်းဢၼ်ၼႆၶႃႈဢေႃႈ မီးသုၼ်ႇလႆႈမၢႆၽၢင်ဝႂ်ၵပ်းတူဝ်ထႆးၸိုင်ၼႆၶႃႈ ပဵၼ်ၵူၼ်းၸၢဝ်းၶိူဝ်းသၼ်လွႆ ဢၼ်ၵိူတ်ႇၼႂ်း မိူင်းထႆး မီးဝႂ်ၵပ်းတူဝ်ၵူၼ်းၽၢၼ်မိူင်း ဢမ်ႇပႃး ဢၼ်ၼႆႉၵေႃႈ ဢမ်ႇပႃးႁႅင်းၵၢၼ်မၢၼ်ႈ လၢဝ်း ၵမ်ႇပူးၶျႃးၼႆၶႃႈဢေႃႈ။ ၵူၼ်းၸိူဝ်းဢၼ်မီးသုၼ်ႇလႆႈဝႂ်ၶၢမ်ႈမိူင်း ထုၵ်ႇမၢႆမီႈ ယူႇမိူင်းထႆးလႆႈတႃႇသေႇ ဝႂ်တၢင်ႇတၢဝ်ႉ ဢၼ်ၼႆႉၵေႃႈ ถิ่นที่อยู่ถาวร ถาวรၼႆ ဢၼ်ၼႆႉၵေႃႈ ถาวรၼႆၶႃႈဢေႃႈ။ ၼႆႉၵေႃႈပဵၼ် ၵူၼ်းတၢင်ႇမိူင်း ဢၼ်ပၢႆႈၶဝ်ႈမိူင်းထႆး ပူၼ်ႉမႃးမိူဝ်ႈ 2025 ဢၼ်ၼႆႉၵေႃႈ ပူၼ်ႉမႃးမိူဝ်ႈ 25 ပီ ဝႂ်ၶဵဝ်ၶွပ်ႇလႅင်ၼႆၶႃႈဢေႃႈ။ လႄႈတင်းလုၵ်ႈလၢင်းၶဝ်ၼႆၶႃႈ ဢမ်ႇပႃးႁႅင်းၵၢၼ်မၢၼ်ႈ လၢဝ်း ၵမ်ႇပူးၶျႃး ၸိူဝ်းၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ဢၼ်ပဵၼ်ၽၢႆႇတၢင်း တႆးထီႇဝီႇဢွၼ်ႇလၢႆးၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ၶၢဝ်ႇငၢဝ်းပၢင်တိုၵ်းၵႂႃႇၸွမ်းၵၼ်ထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ဢၼ်ပဵၼ်ပၢင်တိုၵ်းတီႈဝဵင်းလူင်ၵျွၵ်ႉမႄးၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ တီႈၼႂ်းဝဵင်းၵျွၵ်ႉမႄးထႅင်ႈ မီးၵူၼ်းလႆႈတၢႆမၢတ်ႇၸဵပ်း ႁႃႈၵေႃႉ ဝႃႈၼင်ႇၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၵႂႃႇမိူဝ်ႈဝႃးၼႆႉၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ ၶဝ်ႈမႃးပွႆႇမၢၵ်ႇလူင် ဢၼ်မီးၼမ်ႉၼၵ်းသႅၼ်း 500 ပွင်ႇ ၼိုင်ႈလုၵ်ႈ သႂ်ႇတီႈ ႁိမ်းၵျွင်းၵမ်ႇပူး ဢၼ်ၼႆႉၵေႃႈပဵၼ်ႁိမ်းၵျွင်း ၵမ်ႇပေႃးၸတႆးၼႆၶႃႈဢေႃႈ ၼႂ်းၵၢင်ဝဵင်းၵျွၵ်ႉမႄး ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းၼႆၶႃႈဢေႃႈ။ ၸွမ်းသေဢမ်ႇၵႃး တိုၵ်ႉၺႃးသိမ်ႇၵျွင်းၼႆၶႃႈဢေႃႈ လႄႈႁိူၼ်းယေးႁိမ်းႁွမ်းၼၼ်ႉ လႆႈလူႉၵွႆၵႂႃႇ တင်းၼမ်မိူၼ်ၵၼ် ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းဝၼ်းထီႉ 29 လိူၼ်ၸုၼ်ႇ 2025 မိူဝ်ႈဝႃးၼႆႉ တွၼ်ႈၼႂ်းယၢမ်း ဝၢႆးဝၼ်း မွၵ်ႈ 2 မူင်း 30 ၼၼ်ႉၼႆၶႃႈဢေႃႈ သိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ၶဝ်ႈမႃးပွႆႇမၢၵ်ႇလူင်သႂ်ႇ ၼႂ်းပွၵ်ႉမၢႆၼိုင်ႈ တီႈ ဢၼ်ၼႆႉၵေႃႈပဵၼ်တီႈလုမ်းၵမ်ႇပႃႇ ဢၼ်ၼႆႉၵေႃႈပဵၼ်တီႈလုမ်းၵဝ်ႇၼႆၶႃႈဢေႃႈ ပႃႇတီႇသၢင်ႇသီႈ ဢၼ်မီးၽၢႆႇတၢင်း ၸၼ်ႉၵျွင်းဝိႁၢၼ်လူင်ၵမ်ႇပေႃးၸတႆးၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ၵူၼ်းပိုၼ်ႉတီႈၶဝ်ႁွင်ႉဝႃႈ ၵျွင်းၽႃႉပွတ်း ဢၼ်မီးၵၢင်ဝဵင်းၵျွၵ်ႉမႄးၼၼ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ယွၼ်ႉႁိူဝ်းမိၼ် ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈတိုၵ်ႉၵျွင်းသိမ်ႇလႄႈတင်း ႁိူၼ်းယေးႁိမ်းႁွမ်းၸိူဝ်းၼၼ်ႉ မီးလႆႈ ဢၼ်ၼႆႉၵေႃႈ မီးလွင်ႈလူႉသုမ်းၵႂႃႇၵွႆၵႂႃႇတင်းၼမ်သေယဝ်ႉၼႆၶႃႈ။ သင်ၶႃႇၶဝ်တႄႉၵေႃႈ ဢမ်ႇမီးလွင်ႈမၢတ်ႇၸဵပ်းသင်သေတႃႉၼႆၶႃႈ။ ၵူၺ်းၵႃႈ ဢၼ်ပဵၼ်ၵူၼ်းႁိူၼ်းတႄႉ ဢၼ်မီးႁိမ်းၵျွင်းၵမ်ႇပေႃးၸတႆးၼႆၶႃႈဢေႃႈ ဢၼ်ၼႆႉၵေႃႈ လႆႈမီးၵူၼ်းမၢတ်ႇၸဵပ်း ဢမ်ႇယိူမ်ႁႃႈၵေႃႉၼႂ်းၼၼ်ႉၼႆၶႃႈဢေႃႈ။ လႆႈႁူႉဝႃႈ ပဵၼ်ၽူႈၸၢႆးသွင်ၵေႃႉလႄႈ ၽူႈယိင်းသၢမ်ၵေႃႉသေ ၸုမ်းပရႁိတ ၼမ်ႉၶူင်းၼႆၶႃႈဢေႃႈ ဝဵင်းၵျွၵ်ႉမႄး လႆႈၵႂႃႇၸွႆႈထႅမ် ဢၼ်ၼႆႉၵေႃႈ ၽူႈမၢတ်ႇၸဵပ်းတင်းမူတ်း သူင်ႇၵႂႃႇယူတ်းယႃတီႈႁူင်းယႃယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ တီႈၼႂ်းၶၢဝ်ႇၼႆၶႃႈဢေႃႈ ဢၼ်ၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၶဝ် တႅမ်ႈတၢင်ႇတီႈၼိူဝ် ထႄႇလီႇၵရႅမ်ႇတႄႉၵေႃႈ ပိုၼ်ၽၢဝ်ႇဝႆႉဝႃႈ ယွၼ်ႉတပ်ႉသိုၵ်းပလွင် TNLA ၶဝ် ပၵ်းသဝ်းဝႆႉတီႈ ပၵ်းသဝ်းဝႆႉတပ်ႉယူႇ တီႈၼႂ်းလုမ်းဢုပ်ႉပိူင်ႇဝဵင်းၵျွၵ်ႉမႄးၼၼ်ႉသေ တပ်ႉမတေႃႇၸဝ်ႈ ဢၼ်တပ်ႉမတေႃႇၸင်ႇဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 27 လိူၼ်ၸုၼ်ႇ 2025 ပူၼ်ႉမႃး ယၢမ်းႁူဝ်ၼႂ်ၸဝ်ႉ 12 မူင်းၶိုင်ႈၼၼ်ႉၼႆၶႃႈဢေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင်သႂ်ႇသွင်လုၵ်ႈသႂ်ႇ တီႈၼႂ်းပွၵ်ႉမၢႆ 7 တီႈၸႄႈဝဵင်းၵျွၵ်ႉမႄးသေ ႁဵတ်းႁႂ်ႈမီးၵူၼ်းမိူင်းတၢႆၼိုင်ႈၵေႃႉလႄႈ မၢတ်ႇၸဵပ်းသွင်ၵေႃႉ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼၼ်ႉၵူၺ်းၼင်ႇၵဝ်ႇၼႆၶႃႈ ဢၼ်ပဵၼ်မိူဝ်ႈၼႂ်းဝၼ်းထီႉ 24 လိူၼ်ၸုၼ်ႇ 2025 ပူၼ်ႉမႃးၼၼ်ႉၵေႃႈ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင်သွင်လုၵ်ႈသႂ်ႇ ဢွင်ႈတီႈၵူၼ်းၶွၼ်ၵိုၼ်း တီႈလၢၼ်ႉၶဝ်ႈၽၵ်းၸၢမ်ႇပူႇၼႆၶႃႈဢေႃႈ ၸၢမ်ႇပျႃႉၼႆၶႃႈ ယွၼ်ႉၼၼ်ႉၼေႃႈ လႄႈတင်း ၵျွင်းပႃႇလီႇ ၼႂ်းဝဵင်းၵျွၵ်ႉမႄးၼၼ်ႉသေၼႆၶႃႈ ႁဵတ်းႁႂ်ႈမီးၵူၼ်းတၢႆသီႇၵေႃႉလႄႈ မၢတ်ႇၸဵပ်း 14 ၵေႃႉ ႁိူၼ်းယေးလူႉၵွႆၵႂႃႇ 10 လင်ပၢႆ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ လႆႈဢိင်ဢဝ်မႃးတီႈၼႂ်း ၽၢႆႇၼင်ႇငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉတႄႉၵေႃႈ တေမီးၼင်ႇၼႆသေ သုၼ်ႇတူဝ်ပီႈၼွင်ႉၶဝ် မီးၶေႃႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ မွၵ်ႇလၢတ်ႈၼႄဝႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။